ယိင်းဢႃႇၼွင်ႉၼၢင်း လႆႈမႃးႁွတ်ႈမိူင်း သူၶမ်းၼမ်ယမ်ၼီႈၸႂ် ၶိုၼ်းလွင်ႈတၢင်းၵႃႈၶူဝ်ၵုၼ်ႇၼႃႇ ၼႆၵေႃႈ ယိင်းၼွင်ႉဢမ်ႇသူၼႃႇ ပဵၼ်လုၵ်ႈၵူၼ်းယၢၵ်ႈၵူၼ်းၼႃႇၽၢၼ် ႁဵတ်းသႂ်ႇၵိၼ်ႁႂ်ႈလေႃးၵၢၼ်ၶႃႈဢေႃႈၶႃႈ။ ပီႈၼၢင်းၼႆႉ ၶဝ်ပဵၼ်လုၵ်ႈမေးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ်ၼၼ်ႉမႃး သမ်ႉၵႃႈပီႈၸၢႆးၽၢၼ် ငိုၼ်းတွင်းထွမ်ႇပျေႃႇပျေႃႇ ဢဝ်ၶူဝ်းၵႂၢမ်းမႃးၵၼ်လႄႈပီႈဢိူၺ်း။ ယိင်းဢၼ်ႁဝ်းၼႆႉၵေႃႈ ယိၼ်းၼႃႇသတၢင်း တွၼ်ႈမိူင်းသုၶမ်းၼႆႉ ၶွင်ဝႃႈ မိူင်းသုၶမ်းၼႆႉ မီးထႅင်ႈသႅင်လုၵ်ႈသူၺ်ႇ ၽေႃႇလီတူၺ်းၼႆႉ ဢေႃႈလီဢႃႈတူၺ်း။ ပီႈၼွင်ႉၵေႃႈ ယိၼ်းၶၢဝ်ႇ လဝ်ႈလင်သတၢင်းတႄႉတႄႉၶႃႈ ယိၼ်းပျေႃႇတႄႉၼင်ႇဝႃႈ မိူင်းသုၶမ်းဢွၼ်ႇၵူၼ်းၶတ်းၵႂၢင်ႈဢႃႈၼေႃႈ။ သၢႆပီႈၸဝ်ႈ ယၢမ်းမိူဝ်ႈယိင်းၼွင်ႉၽႅဝ်ႁၼ်မႃးတီႈမိူင်းသုၶမ်းၼႆႉ ႁႃၵူၼ်းႁၵ်ႉပႅင်းလိၵ်ႈၼၢင်း တေႃႇႁႃမႃးပႃႇလႃႇပႃႇ ၼေႃႇမဝ်ႇမီးၵေႃႉၵူၼ်းၼႃႇလႆႈ တီႈဢေႃႈ တီႈဢေႃႈၼႆႉ သိုဝ်ႈတီႈၼွင်ႉၸွင်ႇလၢတ်ႈယဝ်ႉပီႈဢိူၺ်း။ သင်ဝႃႈၼွင်ႉပီႈဢၼ်သေႁိူၼ်းယေး ယၢၼ်သေလႃႇပေႉၵႄႇၸူးၵေႃႈၼေႃႈ ဢွၵ်ႇမႄႈတၢင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉသေလႄႈ ၶမ်းလူဝ်ႇသင်လႄႈၼၢင်းမႃး။ ၼႆႉၼႆႉ ၼွင်ႉပီႈၽႅဝ်ပွင် ထွင်ႇသူထႃႇၼူၼႃႇၶႃႈ ၵပ်းၶွၼ်ႇ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူးယီႈ ၸွင်ႇယိင်းၼွင်ႉၵဝ်ပႃး။ ၽႃႈယွတ်ႈလမ်ၵေႃႈၼေႃႈ ၸမ်ၸိုင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်း တွၼ်ႈတိူင်းလၵ်းမိူင်းၼႆႉ သေသေၶျွင်ႈသေၶႃႈ ၵၢၼ်ယၢဝ်းဢၼ်သႅင်ၼွင်ၼၢင်းလွတ်ႈၽေး ဢယၢၼ်တႆႈသေပၢမ်းမႃး ၵွင်ႈမႃးၵၢႆၼေႃႈၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢၼ်ၼွင်ႉပိူၼ်ႈၸၢင်ႈပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈႁိုဝ်ပီႈမႃးၶၢႆၼေႃႈ။ သၢႆလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈၸင်ႇၵွႆႈႁဵတ်းပဵၼ်လႅင်ၵႃႈ ႁႃဝႃႈမႅင်သႅင်ၽူဝ်တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ႈၵွင်ႈ။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်းပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမႄႈတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢႃႈၼႆ ၼႆပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မႃးတီႈပၼ်ႇႁွမ်ပွင်ၽႃႈ မီးၼိူဝ်ၽူၺ်လမ်း သူၼႆႉမုၼ်သေၸၢမ်ၶမ်း ၵႄႈမီးသုင်ၼေႃႈႁတ်းၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ သူၼႃႇ ပဵၼ်လုၵ်ႈၵွၼ်းယၢၵ်ႈၵွၼ်းၼႃႇၽၢၼ် ႁဵတ်းသႂ်ႇၵိၼ်ႁႂ်ႈလေႃးၵၢၼ်ၶႃႈဢေႃႈ ၶႃႈၼႃႇ။ ပီႈၼွင်ႉၼႆႉၶဝ်ပဵၼ် လုင်းမီးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ်ၼွၼ်း သမ်ႉၵႃႈပီႈၸၢႆးၽၢၼ် ငိုၼ်းတွင်းထွမ်ႇပျေႃႇပျေႃႇ ဢဝ်ၶေႃႈၵႂၢမ်းမႃးၵၼ်လႄႈပီႈဢိူၺ်း။ ယိင်းၼွင်ႉၼႆႉၵေႃႈ ယိၼ်းၼႃႇသတၢင်း တွၼ်ႈမိူင်းသုၶမ်းၼႆႉ ၼွင်ႉၶွင်ဝႃႈ မိူင်းသုၶမ်းၼႆႉ မီးထႅင်ႈသႅင်လုၵ်ႈသူၺ်ႇ ၽေႃႈလီတူၺ်းၼႆႉ ဢေႃႈလီဢႃႈတူၺ်း။ ပီႈၼွင်ႉၵေႃႈ ယိၼ်းၶၢဝ်ႇ လဝ်ႈလင်သတၢင်း တႄႉတႄႉၶႃႈ ယိၼ်းပျေႃႇတႄႉၼင်ႇဝႃႈ မိူင်းသုၶမ်း ဢွၼ်ၵူၼ်းၶတ်းၵႂၢင်ႈဢႃႈၼေႃႈ။ သၢႆပျႃႇၸဝ်ႈ ယၢမ်းမိူဝ်ႈယိင်းၼွင်ႉၽႅဝ်ႁၼ်မႃးတီႈမိူင်းသုၶမ်းၼႆႉ ႁႃၵူၼ်းႁၵ်ႉပႅင်းလိၵ်ႈၼၢင်း တေႃႇႁႃမႃးပႃႇလႃႇပႃႇ ၼေႃႈမဝ်မီးၵေႃႉၵူၼ်းၼႃႇလႆႈ တီႈဢေႃႈ တီႈဢေႃႈၼႆႉ သိုဝ်ႈတီႈၼွင်ႉၸွင်ႇလၢတ်ႈယဝ်ႉပီႈဢိူၺ်း။ ၸၢင်ႈလၢတ်ႈယွမ်ႇၸႂ် ၽႂ်ငိၼ်းၵေႃႈယုမ်ႉ ၸၢင်ႈတွပ်ႇထဵင်ၸႃ ၵႂၢမ်းႁႃဢမ်ႇယမ် ၸၢင်ႈယွင်ႈၸၢင်ႈယေႃး ၶွင်ပေႃႈလႆႈၶၢႆၵႃႈ ၸၢင်ႈလႆႈဢမ်ႇမေႃၵိၼ် လုတ်းတူၵ်းလိၼ်ႁၢမ်ပႅတ်ႈ ၸၢင်ႈလိူၵ်ႈလႆႈဢၼ်လီ ၸၢင်ႈသီလႆႈဢၼ်ၵဵင်ႇ ၸၢင်ႈဝွၼ်းပိူၼ်ႈၵုမ်ႇ ၸၢင်ႈယုမ်ႉပိူၼ်ႈၸူမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ၼႃႈယူႇထုပ်ႉ ၵူႈတီႈၵူႈတၢင်း ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ် ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵၢမ်ႇ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼႆႉၵေႃႈ ၶႃႈၸဝ်ႈပိုၼ်းတႆး ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ပေႃႈဢိင်မႄႈ ၵိူင်းႁွမ်ပႃး ၸဝ်ႈၶူးၸဝ်ႈဝႃႈ ထုင်ႉၵမ်ယႃႈ တင်းသဵင်ႈတင်းၼမ်။ သမ်ႉထႅင်ႈ သုရသတီႇ ထေႇဝီႇၸဝ်ႈၼၢင်း ၶႃႈပၢင်ႁွတ်ႈမႃး ၸွႆႈမႅင်ႇၺၢၼ်ႇ သဝ်းဢိူမ်ႈႁိမ်းၸမ်။ ယၢမ်းၼႆႉၼႃႇ ၶႃႈတေသမ်ႉမီးၶေႃႈၵႂၢမ်းမႃးပျေႃႇၸႂ်မူၼ်ႈသိူဝ်းလူင်။ ႁႂ်ႈလႆႈထွမ်ႇသၢႆၺႃႇ ၵႃႈပီႈၼွင်ႉႁွင်ႉတႂ်ႈ ၸိူဝ်းၸႂ်ဝဵင်းၽဵင်ႇႁူႉၵူႈၵူၼ်းၵူၼ်း။ လွၼ်ႉမူၼ်ႈသိူဝ်း မိူဝ်ႈၼႆႉ ၶႃႈမႃးၸပ်းလႅင်းၵႃႈ ႁႂ်ႈသႃႇယႃႇထႅင်ႈငဝ်းလေႃးပၢႆၶႃႈ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈဢေႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ။ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈ ႁႂ်ႈပီႈၼွင်ႉတႆးလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁဝ်းၶမ်း ၵိူတ်ႇငိုၼ်းၵိူတ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း တႃႇတီႈတေလႆႈပဵၼ်ၶူဝ်ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇငိၼ်းဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး တူၵ်းထွင်ႈဝၢၼ်ႈမိူင်းလႂ် ၸႂ်ၼၼ်ႉၵေႃႈ မီးၸႂ်တၢင်းပဵၼ်တႆးယူႇတႃႇသေႇ တေတၢင်ႇၵေႃႉတၢင်ႇပုၵ်ႉတၢင်ႇလွင်ႈလႂ် ၸႂ်ၼၼ်ႉ ႁႂ်ႈတဵမ်လူၺ်ႈမဵတ်ႉတႃႇတြႃး တၢင်းၵျူဝ်းၸႃးၼၼ်ႉ ဢမ်ႇမီးၽႂ်တႃႇတီႈတေမႃးၶိုၼ်း ႁုပ်ႈသိမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၸွမ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေလႆႈယိၼ်းၼမ်ႉၵႂၢမ်းတႆးပၢၼ်ၵဝ်ႇ လင်ႇၵႃႇၵပ်းပျႃး ၵႂၢမ်းလွင်ႈၶူင်းၵႂၢမ်းလူင် မၼ်းပဵၼ်ပိတ်ႉၸေး ဢယေးယႂ်ႇပၢႆးမွၼ်း ၸိူဝ်ႉၶိူဝ်းတႆးၸွမ်းၵၼ်သေလႄႈ လႆႈဢဝ်သဵင်ၵွင်မွင်းသိူင်ႇ လေႃႇမုၼ်တူၼ်ၸႂ်ပၼ် ၼႂ်းဝၼ်းၸၼေႇ ဝၼ်းသဝ် ၵွင်မွင်းသိူင်းပၢႆးမွၼ်း လွင်ႈႁႆႇလွင်ႈတိုင်ႈၵေႃႈ ပွင်ႇဝႃႈၼင်ႇႁိုဝ် ပီႈၼွင်ႉတႆး တေယူႇတီႈလႂ်ၵေႃႈ ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း။ ၵွင်မွင်းသိူင်းၵေႃႈ ပွင်ႇဝႃႈ တၢင်းႁႆႇၼႆႉ ပိူၼ်ႈမွင်းၵေႃႈ ၵေႃႉႁူၺ်ႇႁူၺ်ႇ၊ ၵွင်ၵေႃႈ ၵေႃႉႁူၺ်ႇႁူၺ်ႇ။ ပိူၼ်ႈတေႁႆႇၵၼ် ၸွင်ႇမၼ်းတေၵႂႃႇၼႂ်းပၢႆးလဵဝ်ၵၼ်ၼၼ်ႉ ပိူၼ်ႈထိုင်ႁွင်ႉမွင်းသိူင်း။ ပေႃးႁႆႇမွင်း မၼ်းၽဵင်ႇပဵင်းၵၼ် မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ ထွမ်ႇၵေႃႈဢမ်ႇပျေႃႇ။ ၶိူဝ်းတႆးႁဝ်း ပိူၼ်ႈထိုင်မွင်းသိူင်းၼႆႉ ပိူၼ်ႈႁႂ်ႈႁႆႇၵေႃႉႁူၺ်ႇႁူၺ်ႇ ၼင်ႇႁိုဝ်တေမီးတၢင်းၽဵင်ႇပဵင်းၵၼ် လွင်ႈပၢႆးမွၼ်း ၼၼ်ႉထိုင်ႁွင်ႉဝႃႈ မွင်းသိူင်း ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဢွၼ်တၢင်းသုတ်း ၸူမ်းသိူဝ်းၸွမ်းၶႃႈ ၸိူဝ်ႉၸႃႉလႆႈလဵင်ႉ ၸဝ်ႈတီႈၸဝ်ႈတၢင်း ၸိူဝ်ႉၸႃႉပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၵူမ်ႈၵွမ်ႈၼွမ်းဝႆႈ တေႃႇသြႃႇသမႃးၸဝ်ႈႁဝ်းၶႃႈ သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး တီႈလႆႈၵဵဝ်ႇၸႃး ႁဵတ်းပၢင်ပွႆးပၢင်တၢင်ႇ ဢၼေႇၵၸႃႇမင်ႇၵလႃႇ သိပ်းၸတႃႇ ၼႃႈဝၢၼ်ႈၼႃႈၵၢၼ်ၼႃႈၵျွင်း ၼႂ်းဝၢၼ်ႈၼႂ်းမိူင်းၵၼ် တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸႃႉလႆႈလဵင်ႉ ၸဝ်ႈတီႈၸဝ်ႈတၢင်းၵၼ်ပႃး ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃး ၼႂ်းလိူၼ် 7 ၼင်ႇၼႆၵေႃႈ ပီႈၼွင်ႉတႆး တေလႆႈလူၸႂ်ၸဝ်ႈဝၢၼ်ႈၸဝ်ႈမိူင်း မိူဝ်ႈၼႆႉၵေႃႈ လၢႆတီႈလၢႆတၢင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်းလိူၼ်မူၼ်းၵေႃႈ တေႁဵတ်းၵၼ်ထႅင်ႈတင်းၼမ် လိူၼ်လွင်ႈၵေႃႈ တိုၵ်ႉမီးယူႇၶႃႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ပၢႆပေႃးလိူၼ် 7 ပွႆးသွပ်ႇလိၵ်ႈ ပွႆးတွပ်ႇလိၵ်ႈ ၸႃႉၸိူဝ်းၼႆႉၵေႃႈ လိူၼ်ၼႆႉ ယဝ်ႉပၢႆပေႃးၶဝ်ႈတူမ်ႈလႅမ်ၼႆႉ ဢွၼ်တၢင်းတီႈတေၶဝ်ႈဝႃႈ ပိူၼ်ႈၵေႃႈတေလူၵၼ် ၼႂ်းဝၼ်းဢၢင်ႇၵႃႇ တီႈ 10 လိူၼ် 7 မႂ်ႇၶိုၼ်ႈ 15 ၶမ်ႈ လိူၼ် 7 မူၼ်း။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းသပ်းလႅင်းၼႄပၼ်ၶႃႈ ဢလူဝ်ႇလူဝ်ႇ ၸိူဝ်းၵၼ်မႃး ပဵၼ်ဝူင်ႈဢယူႇၼေႃႈ တီႈလႆႈတုၵ်းယွၼ်းတွင်ႈထၢမ်ၵၼ်မႃး ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်းၼႆႉ တၢင်းပဵၼ်ၵူၼ်း ဢမ်ႇမီးပိင်ႇၺႃႇၺၢၼ်ႇ ဢမ်ႇမီးတၢင်းၶႅၼ်ႇလူင်ႉလႅၼ်ႇ လိၵ်ႈၵေႃႈဢမ်ႇမေႃ တေတႅမ်ႈၵေႃႈဢမ်ႇမေႃတႅမ်ႈ တေႁေႃးၵေႃႈဢမ်ႇမေႃႁေႃး ဢမ်ႇဝႃႈလိၵ်ႈတႆးႁဝ်းလႄႈ လိၵ်ႈပိူၼ်ႈၵေႃႈယဝ်ႉ ၸႃႉၸိူဝ်းၼႆႉ ႁဵတ်းႁႂ်ႈမွင်တီႈမွင်တၢင်း သိၼ် သမႃႇထိ ပိင်ႇၺႃႇ ပၢၼ်ပဵၼ်ၵူၼ်း ၵျွင်းၵူၼ်းလမ်ၵေႃႈဢမ်ႇလႆႈယူႇ ၵျွင်းမုၼ်ၸဝ်ႈၵေႃႈဢမ်ႇလႆႈယူႇ ၸႃႉၸိူဝ်းၼႆႉ မွင်တီႈမွင်တၢင်းၵေႃႈ ၵႂႃႇၺႃးပိူၼ်ႈသေႃႇသူၼ်း လႅၼ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ပိူၼ်ႈၵေႃႈႁဵတ်းႁႂ်ႈႁဝ်းလႆႈၵႂႃႇတူၵ်းတၢင်းယၢပ်ႇၵိၼ်း မၼ်းပဵၼ်ၼင်ႇၼႆၶႃႈ။ လွင်ႈၼႂ်းႁိူၼ်းၼႂ်းယေးၼေႃႈ သပ်းလႅင်းၼႄပၼ်မိူဝ်ႈၼႆႉၼႃႇ မႄႈလဵင်ႉတၢင်းလမ်းပၢင်း ပေႃႈလဵင်ႉတၢင်းလမ်းပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းႁိူၼ်းၼႂ်းယေးႁဝ်း ၼႂ်းႁိူၼ်းတီႈပဵၼ်ၵူၼ်းယူႇၼႆႉ မၼ်းဢမ်ႇၸႂ်ႈတီႈၽီယူႇ ၸႂ်ႈယဝ်ႉဝႃႈ တီႈပွင်ႇၸႂ်ၼင်ႇၼၼ် မၼ်းပဵၼ်တီႈၵူၼ်းယူႇၶႃႈ။ တီႈပိူၼ်ႈလူလွမ်လုမ်းလႃး မီးၸဝ်ႈတီႈတီႈႁိူၼ်းဝႃႈ မီးတေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃးႁဝ်းဝႃႈ ၸႃႉၸိူဝ်းၼႆႉ ဢၼ်ၼႆႉပဵၼ်ၽီလီၽီမျၢတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တီႈပိူၼ်ႈဢမ်ႇလႄႉၵၼ် တႃႇတီႈတေၽိတ်ႈပၢင်းမႃးဝႆႉ ၼႂ်းႁိူၼ်းၼႂ်းယေးၼၼ်ႉ ၵွပ်ႈပိူဝ်ႈတၢင်းၼပ်ႉယမ်ၵူဝ်းၵွႆႇၼႆႉ မၼ်းမီးယူႇသွင်သၢႆၼေႃႈ။ မၼ်းမီးသၢႆလမ်လႄႈ သၢႆၽိူၵ်ႇသၢႆၶၢဝ်။ သၢႆၽိူၵ်ႇသၢႆၶၢဝ်ၼႆႉ သၢႆမႁႃႇမဵတ်ႉတႃႇ မိူၼ်ၼင်ႇတီႈၶႃႈပေႃႈၸေးလေးပၢၼ်ၵဝ်ႇ လႆႈၽိုၼ်ၽၢဝ်ႇၽိုၼ်ၽႄ ပျႃးၼႄပၼ်ၵူႈမိူဝ်ႈၵူႈဝၼ်းၼႆႉ သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇ တီႈပဵၼ်ပုၼ်ႈၽွၼ်းလီၼၼ်ႉၵေႃႈ ႁဝ်းလူဝ်ႇလူလွမ်လုမ်းလႃး ၵၢၼ်ၵျွင်းႁွင်ႈဝတ်ႉ ပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ တေလႆႈဢဝ်တၢင်းႁိူဝ်ႈႁိူင်းပိူင်းသႂ်ၼႆႉ ပၼ်တၢင်းၽူႈတီႈမႃးယွၼ်းတၢင်းၸွႆႈထႅမ် ဢမ်ႇၸႂ်ႈဢဝ်တၢင်းလပ်းသိင်ႇပၼ်ပိူၼ်ႈ ဢမ်ႇၸႂ်ႈဢဝ်တၢင်းလပ်းလူႉသုမ်း ဢဝ်ပၼ်ပိူၼ်ႈ။ ၼၼ်ႉပိူၼ်ႈႁွင်ႉမႁႃႇမဵတ်ႉတႃႇ ၼၼ်ႉပိူၼ်ႈႁွင်ႉဝႃႈ သဵၼ်ႈတၢင်းလမ်။ သဵၼ်ႈသၢႆလမ်ပဵၼ်သဵၼ်ႈပိၵ်ႉၶႃႈ ပီႈၼွင်ႉႁဝ်းၶႃႈ။ ပိၵ်ႉၼင်ႇႁိုဝ်လႃႇ မွင်ၵေႃႉၵႂႃႇသမ်ႇလၢႆး ၵိုင်ႉၵၢင်ႉလႃႈလီႈသမ်ႉၵႂႃႇ ဢလူဝ်ႇလူဝ်ႇ ၺႃးလိူတ်ႈၽီၵေႃႈမီး ၺႃးၶီႈတဝ်ႈၽီၵေႃႈမီး ၺႃးလုပ်ႇၽီပွင်လေႃးၵေႃႈမီး ၺႃးၵူၼ်းမိူၵ်ႈၵူၼ်းလိူင်ႇယူႇၼႂ်းၼၼ်ႉၵေႃႈမီး။ ယဝ်ႉၵေႃႈ ပၢႆပေႃးမွင်တီႈမွင်တၢင်းၵႂႃႇၺႃး ဢဝ်လိူတ်ႈၶွင်သတ်း တီႈမၼ်းမီးတၢင်းႁၢႆႉ တၢင်းမိူၵ်ႈတၢင်းၵျၢမ်း မႃးသမ်ႇပၼ်ပႃး။ ၵူၼ်းၵေႃႉၼၼ်ႉ မီးဝႃႈ တႃႇတီႈတေမီးၽူဝ်မီးမေး မီးၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ပၢၼ်ၵူၼ်းဢမ်ႇလူဝ်ႇလႆႈထၢမ်ဢေႃႈ။ ပေႃးဢမ်ႇၺႃးသြႃႇသမႃးတီႈလီလီ တႃႇတီႈတေၵႄႈလိတ်ႈၵႄႈၶႆ ၵၢမ်ႇၸတႃႇပၼ်ယၢပ်ႇထူၼ်ႈ။ ၼၼ်ႉပိူၼ်ႈႁွင်ႉဝႃႈ သၢႆလမ် မၼ်းပိၵ်ႉၶႃႈ ပိၵ်ႉၵူႈသမ်ႇၵူႈလွင်ႈ တၢင်းသုၶၶျၢမ်းသႃႇ တၢင်းယူႇလီ တၢင်းမၢၵ်ႈမီးၵေႃႈပိၵ်ႉ။ ၵွပ်ႈသင်လႃႇ ပၢၼ်ၼၼ်ႉပိူၼ်ႈထိုင်မီး ၵွပ်ႈပိူဝ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈလူဝ်ႇပဵၼ်ၽူႈဢၼ်ႁူဝ်ထူဝ်းတၢင်း တႃႇတီႈတေၵႅတ်ႇၶႄ တႃႇတီႈတေၵႅတ်ႇၶႄဝႃႈ တေယိပ်းမိတ်ႈလႅဝ်းၵွင်ႈၵၢင်ႇ တႃႇတီႈတေယူႇတၢင်းပႃႈၼႃႈ ဝႆႉၵႅတ်ႇၶႄ ၽေးၶဵၼ်ဢၼ်ႇတရႄႇ ဢမ်ႇႁႂ်ႈ ၸိူဝ်းၸႃႉတီႈပဵၼ်ယၢၼ်ႇသူႇ တေမႃးၽၼ်း တေမႃးမူၺ်ႉပႅတ်ႈ ၵူၼ်းဝၢၼ်ႈၵူၼ်းမိူင်း။ ပိူၼ်ႈတေလႆႈဢဝ်ၵူၼ်းၸႃႉၸိူဝ်းၼႆႉ ဢဝ်ဝႆႉပဵၼ်ၵႅတ်ႇၶႄဝႆႉပၼ်တၢင်းၼႃႈ ပဵၼ်မႆႉၶႄမႃ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉ ပေႃးလူဝ်ႇၵိၼ်လူဝ်ႇယမ်ႉမႃး ၵူၼ်းဝၢၼ်ႈၵူၼ်းမိူင်းၼႆႉ တေလႆႈဢဝ်သူင်ႇပၼ် ၵူၼ်းၸႃႉၸိူဝ်းၼႆႉ တေမီးၵိၼ်မီးယမ်ႉၵႂႃႇတၢင်းၼႃႈ ႁဵတ်းႁႂ်ႈမွင်တီႈမွင်တၢင်းၼႆႉ တီႈပိူၼ်ႈၶႅၼ်ႇၼၼ်ႉ ပၢတ်ႇဢမ်ႇၶဝ်ႈ တႅင်းဢမ်ႇၶဝ်ႈ ယိုဝ်းဢမ်ႇၶဝ်ႈ ၸႃႉၸိူဝ်းၼႆႉ ပိူၼ်ႈတေလႆႈၸီႉၵိၼ်ၸူၼ်ၵိၼ် ၼၼ်ႉပိူၼ်ႈႁွင်ႉဝႃႈ သၢႆလမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးသၢႆမႁႃႇမႅတ်ႉတႃႇၼႆႉ ၼႂ်းၶိူဝ်းတႆးႁဝ်းတႄႉ ပိူၼ်ႈလႄႇၵၼ်လူလမ်လုမ်းလႃး ၵႂႃႇၵၢၼ်ၵႂႃႇၵျွင်း ၼွၼ်းၵၢၼ်ၼွၼ်းၵျွင်း ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး သိၼ်ႁႃႈသိၼ်ပႅတ်ႇ ပိူၼ်ႈယူႇၼႂ်းမၢၵ်ႇႁူဝ်ၸႂ်တႃႇသေႇ ၼႂ်းသၢႆမႁႃႇမႅတ်ႉတႃႇ ပဵၼ်သြႃႇသမႃးၵေႃႈယဝ်ႉ ပဵၼ်တၵႃႇထဝ်ႈဝၢၼ်ႈထဝ်ႈၼႃးၵေႃႈယဝ်ႉ ၸႃႉၸိူဝ်းၼႆႉ တႃႇတီႈတေမီးၽူဝ်မီးမေးတီႈလီလီ မီးၼႃႈႁိူၼ်းတႃယေး လုၵ်ႈလၢင်းတီႈလီလီ ပေႃးႁဝ်းၵျၢင်ႉလီၵမ်လီယဝ်ႉ ၸႂ်ႁဝ်းဢမ်ႇတူၵ်းတၢင်းလပ်းသိင်ႇၽိတ်း ၸႂ်ႁဝ်းဢမ်ႇတူၵ်းတၢင်းမွတ်ႇလိပ်းယဝ်ႉၼႆၵေႃႈ မၼ်းတေႁဵတ်းႁႂ်ႈၼႃႈႁိူၼ်းၼၼ်ႉ ၵူၼ်းၵေႃႉၼၼ်ႉ ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ၼႂ်းသၢႆမႁႃႇမႅတ်ႉတႃႇၶႃႈ တီႈၶႃႈႁဝ်းလႆႈပိုၼ်ၽႄႈပျႃးၼႄပၼ်ၵူႈဝၼ်း မၼ်းတေပဵၼ်တၢင်းၽႄတိူၼ်းၶွင်သၢႆၽၼ်းၵၢၼ်ပဵၼ်ၵူၼ်း ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတေဢမ်ႇယုပ်ႈယွမ်းၶႃႈ။ မီးလုၵ်ႈၵေႃႈတေမီးလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေး ဢုၵ်ႉၸႃႇပိၵ်ႉၸေး ၽႃႇသႃႇ ၽိင်ႈထုင်းတၢင်းႁၢင်ႈလီၵႂႃႇၼႃႈ။ ၼႆႉပိူၼ်ႈထိုင်ႁွင်ႉသၢႆမႁႃႇမႅတ်ႉတႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၵ်ႈလႆႈသွင်သၢႆၼင်ႇၼႆၶႃႈ။ ပၢႆပေႃးၸိူဝ်းၸႃႉတွင်ႈထၢမ်ဝႃႈ ပေႃးၸေးလေးမီးၵူၼ်းႁႂ်ႈႁဝ်းၶႃႈ ပူႇၸေႃႇပူႇၽၢမ်းတွင်ႉပႅင် ႁႂ်ႈမႃးၵူဝ်းၵႂၢႆႇ ၸႃႉၸိူဝ်းၼႆႉ ပိူၼ်ႈလီၵူဝ်းၵႂၢႆႇၼႂ်းႁိူၼ်းၼႃႈ ပီႈၼွင်ႉႁဝ်းၶႃႈ။ ၵႂၢမ်းတႆးႁဝ်းတီႈလၢတ်ႈဝႆႉဝႃႈ ယႃႇပေပဵၼ်ၵူၼ်းဢၵျၢင်ႉ လႅၼ်ၵိၼ်ၼင်ႇမႄႈမူတ်ႉ ၵူတ်ႉၵိၼ်ၼင်ႇပူႇၽၢမ်း။ ၽႂ်ဢဝ်မႃးပူႇၸေႃႇဝႆႉၼႂ်းႁိူၼ်း တီႈပူႇၽၢမ်း တီႈမီးမႆႉတဝ်ႉ ႁဵတ်းတွင်ႉပႅင်ႁေ ပႃးထူင်ၼႃႈ တီႈယူႇၼႂ်းသိုၵ်းပိုၼ်းမႁႃႇဝေႇသၼ်ႇတရၼႃႈ ပီႈၼွင်ႉႁဝ်းၶႃႈ။ ၼႂ်းပၢၼ်လိုၼ်းသုတ်း ၼႂ်းပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈမၼ်းၵႂႃႇလႅၼ်ဢဝ်လုၵ်ႈယိင်းသၢဝ်ႁၢင်ႈလီပိူၼ်ႈၼႃႈ ႁဵတ်းၵႅင်ႈဢဝ်ငိုၼ်းၶမ်းၽၢၵ်ႇဝႆႉ ၽၢၵ်ႇမႃးႁဵတ်းၵႅင်ႈလိုမ်း တီႈလႂ်လႆႈ လုၵ်ႈယိင်းသၢဝ်ပိူၼ်ႈ တိုၵ်ႉပဵၼ်သၢဝ်ႁၢင်ႈလီၶိုၼ်ႈမႃး ပေႃႈမႄႈပိူၼ်ႈမီးငိုၼ်းပၼ်ၶိုၼ်း ၵမ်းၼၼ်ႉပိူၼ်ႈၵေႃႈ တုၵ်ႉၵတႃႇၵူၼ်းၽၢၼ်ၵေႃႈ လႆႈဢဝ်လုၵ်ႈယိင်းသၢဝ်ၵူၼ်းႁၢင်ႈလီၼၼ်ႉ လႆႈယေႃႇပၼ် ႁဵတ်းႁႂ်ႈပူႇၽၢမ်းဢသၢၵ်ႈပဵၼ်ႁူႉၵႃႈႁိုဝ် ဢဝ်လုၵ်ႈယိင်းပိူၼ်ႈ တိုၵ်ႉႁႃႁၢင်ႈလီလႅပ်ႈလဝ်း ဢဝ်မႃးပဵၼ်မေး ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ႁၢင်ႈၽၢင်ၶွင်ပူႇၽၢမ်းတွင်ႉပႅင်ၼၼ်ႉ ပိူၼ်ႈလီၵူဝ်းၵႂၢႆႇၼႂ်းႁိူၼ်း ၽႂ်တေႁဵတ်းႁဵတ်းလႃႇၼေႃႈ။ ပေႃးၽႂ်လႆႈၵူဝ်းၵႂၢႆႇဝႆႉၵေႃႈ လႆႈၵူႈလႆႈႁိမ်ယူႇတႃႇသေႇ ၼႂ်းႁိူၼ်းၼႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ မၼ်းၵေႃႈယၢပ်ႇသေပိူၼ်ႈ။ ၽႂ်ၶႂ်ႈၵူဝ်းၵႂၢႆႇၵေႃႈၵူဝ်းၵႂၢႆႇ ဢမ်ႇလႆႈဝႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢၼ်ၼႆႉ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမႄႈတႅင် ပီႈၼွင်ႉႁဝ်းၶႃႈ တၢင်းဝဵင်းႁႅင်လႄႈ မႄႈႁွင်ႈသွၼ် တုၵ်းယွၼ်းတွင်ႈထၢမ်မႃး ႁႂ်ႈသပ်းလႅင်းၼႄပၼ် ၵေႃႈသပ်းလႅင်းၼႄပၼ်ၼင်ႇၼႆ။ ဢမ်ႇၸႂ်ႈၶေႃႈႁၢမ်ႈသီႇ ဢမ်ႇၸႂ်ႈၶေႃႈႁႅမ်ငႅၼ်း ၵူၺ်းၼႃႇဝႃႈ ပဵၼ်တၢင်းႁိူင်းပိူင်းသႂ် ပၢႆးပိင်ႇၺႃႇ တၢင်းႁူႉတၢင်းမေႃ ပီႈၼွင်ႉတႆး ထိုင်လႆႈပိုၼ်ၽႄႈပျႃးၼႄပၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႆႇၶႃႈ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ ပီႈၼွင်ႉႁဝ်းၶႃႈ တေၵႂႃႇၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ လႆႈတွင်ႈထၢမ်ဝႃႈ ဝၼ်းၵိူတ်ႇၶူးဝႃးၸဝ်ႈႁဝ်းၶႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 11 ၼႆႉ ၶႃႈႁဝ်းတေၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ် သႃႇထု ဢၼုမေႃးတၼႃႇၶႃႈ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၶူးဝႃးၸဝ်ႈႁဝ်းၶႃႈ 148 ပီ ပဵၼ်ဝၼ်းလီဝၼ်းထုၼ်းပႃး ပွၵ်ႈတႃႇႁူး ဝၼ်းပုတ်ႉ တီႈ 11 လိူၼ် 7 ၵၼ်တေႃႇတေႃႇ လိူၼ် 7 လွင်ႈ 1 ၶမ်ႈၶႃႈ။ ၵွပ်ႈပိူဝ်ႈလိူၼ် 7 တေမူၼ်း မႂ်ႇၶိုၼ်ႈ 15 ၶမ်ႈ မႃးၺႃးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 10 ၼႆႉ တေပဵၼ်လိူၼ် 7 မူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉလမ်းပုၼ်းႁဝ်းၶႃႈတႄႉ တေတႆႈတင်းဝၼ်းတီႈ 10 လႄႈ ဝၼ်းတီႈ 11 ၶႃႈ။ ႁဝ်းၶႃႈႁူႉဢၵျူဝ်းၼမ်ႉတွၼ်းၽွၼ်းလီ ပႃႇရမီႇၶူးဝႃးၸဝ်ႈႁဝ်းၶႃႈၼႃႇၶႃႈ။ ၵျၢင်ႉလီၵမ်လီ ၸွမ်းသဵၼ်ႈတၢင်းပႆၶူးဝႃးၸဝ်ႈႁဝ်းၶႃႈ တေလႆႈဝူၼ်ႉလီႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် ႁဝ်းၶႃႈလႆႈပဵၼ်ပုၼ်ႈၼိုင်ႈ တေလႆႈၸွႆႈၵၼ်သိုပ်ႇသၢၼ် တင်းၽူဝ်တင်းမေး တင်းလုၵ်ႈတင်းလၢင်း ၼင်ႇႁိုဝ်တေၶိုၼ်ႈယႂ်ႇတိူဝ်းတွၼ်းၵႂႃႇၼႃႇ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တႃႇတီႈတေၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ပေႃးပဵၼ်တီႈၵျွင်းၼႆႉ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၵေႃႈ ၽိတ်ႈပၢင်းပၼ်ယဝ်ႉ တႃႇတီႈတေပၢင်းၶိုၼ်ႈၵူဝ်းၵႂၢႆႇ လိူၼ် 7 မူၼ်းၼေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပၢႆပေႃးတီႈဝဵင်းၵုမ်ၵၢမ်ၼေႃႈ မႄႈလဵင်ႉတၢင်ႉယၢၼ်းၶႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ တီႈလႆႈမၢႆတွင်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈဝႆႉ တႃႇတီႈတေပၢင်းမႃးၵူဝ်းၵႂၢႆႇ တီႈႁိူၼ်းတီႈယေး ပိူၼ်ႈပဵၼ်သထေးလူင်ဢေႃႈၶႃႈ ႁိူၼ်းသွင်ထပ်းၵႂၢင်ႈထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉတၢင်ႉယၢၼ်းၶႃႈ တီႈၼၼ်ႈတီႈတေၽိတ်ႈပၢင်း ပေႃးဢမ်ႇၸႂ်ႈသၢႆပေႃႈၸေးလေး ၶႃႈႁဝ်းဢမ်ႇပႆႇၵႂႃႇဢဝ်ၶႃႈ ၶႃႈႁဝ်းဢမ်ႇပႆႇၵႂႃႇပူႇၸေႃႇ မိူဝ်ႈလဵဝ်ၶိုင်ပွင်ပၼ်ယဝ်ႉၼႃႇ။ လဵၵ်းၼမ်ႉၽႅတ်ႇၵေႃႈမီးၶႃႈ တီႈဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေၽိတ်ႈပၢင်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မႃးၵူဝ်းၵႂၢႆႇၼႂ်းႁိူၼ်းၼႂ်းယေး ၽူဝ်မေးတေသၢင်ႈပုတ်ႉထၵေႃးတမၽြႃး ၵဵဝ်ႇၸႃးၵႂႃႇလူႇၵၢပ်ႈဢၢပ်ႈဝႆႈ ၸွမ်းတီႈၵၢၼ်တီႈၵျွင်းၼႆႉ တီႈပိူၼ်ႈၵုမ်ၵွမ်ႈၼွမ်းဝႆႉ မီးယဝ်ႉၶႃႈ။ တီႈဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင်ႇ တႃႇတီႈတေလူႇသၢင်ႈၵၢၼ်းၵမ်ဝႃႇ တႃႇတီႈတေလူႇပၼ်ၸဝ်ႈသင်ႇၶႃႇသႃႇမၼေႇ မီးယဝ်ႉၶႃႈ။ တီႈဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈမႃးလႆးသမုၼ်ၽႆးၶႃႈ တီႈဝၢၼ်ႈသၼ်ပူးလိူၺ်း ဢိူင်ႇၼွင်ၵႅဝ်ႈ တူင်ႇဝဵင်း ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇ ယူႇၼႃႈၵျွင်းသီသုၽၼ်းၼေႃႈ။ ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်းဢေႃႈ။ ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်းၼေႃႈ တႃႇတီႈတေၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂႆႇတႆႈလႆႈ ၵႂႃႇတီႈ ၼႂ်းၵႄႈၵၢင်ဝဵင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃႉၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၸၼေႇ ဝၼ်းသဝ် တီႈ 7 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 7 မႂ်ႇ ၶိုၼ်ႈ 12 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းမၼ်ႈ ဝၼ်းၵိုမ်းၶႃႈ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပေႃးပဵၼ်လိူၼ် 7 မၼ်းပဵၼ်လိူၼ်ၵိၵ်ႈၶႃႈ။ ယဝ်ႉၵေႃႈ လိူၼ် 7 ၼၼ်ႉ တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 10 လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ လိူၼ် 7 ၸိူဝ်ႉၶိူဝ်းတႆး ၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်း လူႇၸႂ်ဝၢၼ်ႈၸဝ်ႈမိူင်း ၽတ်းၵမ်ႇၽဝႃႇ မဵတ်ႉတႃႇမင်ႇၵလႃႇ ပၢင်တၢင်ႇ ဢၼေႇၵၸႃႇ မင်ႇၵလႃႇ သိပ်းၸတႃႇၼႃႈဝၢၼ်ႈ ၼင်ႇႁိုဝ်ၼႂ်းဝၢၼ်ႈၼႂ်းမိူင်း တေႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ။ ၽွင်းယၢမ်းၸမ်တေၶဝ်ႈဝႃႈ ၼႂ်းၶၢဝ်းႁိုဝ်ၶၢဝ်းၽူၼ် တေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရၢႆႇ ၽေးၼမ်ႉၽေးၼႆး ၽေးၽိၼ်းၽေးၽႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်းမၢၵ်ႇထႃႈ သြႃႇတၵႃႇ တေလႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူလိူင်ႇ လုင်ႈလိူင်ႇၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ တေလႆႈသၢင်ႈၵၢၼ်လီၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်း ဢွၼ်တၢင်းတီႈတေၶဝ်ႈဝႃႇၼိုင်ႈလိူၼ် ပိူၼ်ႈထိုင်လႆႈ ပတ်းၽဵဝ်ႈ ၼႂ်းၼႃႈဝၢၼ်ႈ မင်ႇၵလႃႇမဵတ်ႉတႃႇပၼ် သြႃႇသမႃး ၽူႈယႂ်ႇၵူၼ်းလူင် ပိူၼ်ႈတေႁဵတ်းၵၼ်တင်းၼမ်ၼေႃႈ။ သႃႇထု ဢၼုမေႃးတၼႃႇၸွမ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ တၢင်းတီႈဢမ်ႇလီ တီႈဢမ်ႇလႄႇၵၼ် တေၸႃႉႁဵတ်းဢၢင်ႈသၢင်ႈပွင်မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း မိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းမႂ်ႇ ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵူၼ်းၸၢႆးၵႂႃႇယူႇၸွမ်းၼၢင်းယိင်း မိူၼ်ၼင်ႇပိူၼ်ႈလိုပ်ႈဢွၵ်ႇႁိူၼ်းၼႆႉ မႃးႁႃပေႃႈႁႄႉပွၵ်ႈ ၼၢင်းယိင်းၵႂႃႇယူႇၸွမ်းၵူၼ်းၸၢႆး ၵႂႃႇႁႃလၢႆပႅတ်ႈဝႃႈ ၼႂ်းၵႄႈၵၢင်လေႃးၵၼႆႉ ဢမ်ႇပဵၼ်ပွၵ်ႈမႃးႁႃပေႃႈႁႃမႄႈ ဢမ်ႇလွင်ႈမႃးလူလွမ်လုမ်းလႃး ၼၼ်ႉၼေႃႈ။ ပေႃးႁဵတ်းၺႃးဝၼ်းၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ဢမ်ႇလီႁဵတ်းၶႃႈ။ ၵူၺ်းၼႃႇ ဢဝ်ၵႆႇတၢႆလဵင်ႉၽီ ၶႅမ်ႉၼႃႇ လဵင်ႉၽီလဵင်ႉၸဝ်ႈတီႈၸဝ်ႈတၢင်း လႆႈလီမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး လွင်ႈတေၼႃႈႁိူၼ်းၼႆႉ လိူၼ်ၵိၵ်ႈၶိူဝ်းတႆးႁဝ်းၵေႃႈ ပိူၼ်ႈလႄႇၵၼ်ယဝ်ႉ။ မိူဝ်ႈလဵဝ် ပိူၼ်ႈၵေႃႈတေတူၺ်းၵၼ် တူၺ်းဢၵျၢင်ႉ ၵူၼ်းၸၢႆးၸွင်ႇမၼ်းဢၵျၢင်ႉယွၵ်း ၼၢင်းယိင်းၸွင်ႇမၼ်းဢၵျၢင်ႉယွၵ်း ပိူၼ်ႈတူၺ်းၵၼ်ထႅင်ႈ 3 လိူၼ် 90 ဝၼ်း ပုၼ်ႉဢႃႈ ဝၢႆးဢွၵ်ႇဝႃႇ လိူၼ် 12 ပုၼ်ႉ ပိူၼ်ႈၸင်ႇၵွႆႈတႅပ်းတတ်းၸႂ်။ ၵူၼ်းၸၢႆးၵေႃႉၼႆႉ ၸွင်ႇမၼ်းၵႆႉတႄႉၼေႃႈ ၸွင်ႇမၼ်းၶႅၼ်ႇတႄႉၼေႃႈ ၸွင်ႇမၼ်းလူင်ႉလႅၼ်ႇတႄႉၼေႃႈ ၸွင်ႇမၼ်းတေပေႉၵိၼ်ၽူဝ် ၸွင်ႇမၼ်းတေပေႉၵိၼ်တူဝ်ႁဝ်း မေးႁဝ်းႁိုဝ်ၼေႃႈ ၼၼ်ႉၼေႃႈ။ ပိူၼ်ႈတေလႆႈတူၺ်းဢၵျၢင်ႉတေႃႇၵၼ် ပိူၼ်ႈၸင်ႇၵွႆႈတႅပ်းတတ်းၸႂ် မၼ်ႈၵႅၼ်ႇတႄႇၼႃႈႁိူၼ်းၸွမ်းၵၼ် ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈ ၵိုင်ႉၵလိုတ်ႉၵလၢတ်ႈ မႃးတေပၢင်သူႇရႃႇပီႇယႃႇ ၼမ်ႉမဝ်း ၶီႈလိုတ်ႈသႂ်ႇတဝ်ႈလဝ်ႈ တဝ်ႈသူႇရႃႇပီႇယႃႇ ဢဝ်ၵၼ်ပဵၼ်ၽူဝ်ပဵၼ်မေး ၸိူဝ်းၼႆႉမီးဢႃႈၶႃႈ။ ၵမ်းလႆႈလဵင်ႉလုၵ်ႈလၢႆ ပီႈၼွင်ႉႁဝ်းၶႃႈၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပိူၼ်ႈတူၺ်းဢၵျၢင်ႉၵၼ်ၼႂ်းဝႃႇ ပိူၼ်ႈၵေႃႈဢမ်ႇတႄႇၼႃႈႁိူၼ်းပႃးၼေႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉၼႃႇ တၢင်းႁိူင်းပိုင်ႈသႂ်ႇၽႃႉ တီႈသႅင်ၶိတ်ႉတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇသမႃးၶႃႈ။ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၵၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၽူႈမီးလွင်ႈၶေႉၶဵင်ႇ ၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ သူးတွင်းတိူင်ႇဢဝ်ၶႃႈ။ လုၵ်ႈလၢင်းမီးလွင်ႈၶေႉလွင်ႈၶဵင်ႇ ပေႃႈမႄႈမီးလွင်ႈၶေႉလွင်ႈၶဵင်ႇၼေႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇမႂ်ႇ တႃႇၶၢႆႉတီႈယူႇတီႈၵိၼ်။ ဢူဝ်ႈ လွင်ႈၼႆႉၶႅမ်ႉၼႃႇ ၵႂႃႇယူႇတီႈမႂ်ႇ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃးပႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉၼႃႇ မိူဝ်ႈၼႆႉ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸႂ် ၼႂ်းလိူၵ်ႈ ၼႂ်းတိုၵ်ႉ ၼႂ်းလွၵ်း ၼႂ်းႁႆႈ ၼႂ်းသူၼ် ပႃႇတႃႇသေႇ 16 လႅမ်ႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး တၢင်းၵဵဝ်ႇၸႃး ႁူပ်ႉထူပ်းၺႃး မႁႃႇသလေႃးၵ လႆႈၶမ်းလိူင် တဵမ်ထူင်ၸၢၼ်ႈ ၶႅမ်ႉၼႃႇ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၼႃႇ။ ၼႂ်းဝၼ်းၸၼေႇ ဝၼ်းသဝ် တီႈ 7 လိူၼ် 7 မႂ်ႇ ၶိုၼ်ႈ 12 ၶမ်ႈ တၢင်းမိူင်းတႆးလႄႈမိူင်းထႆး ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၽိတ်ႈပၢင်းမိုဝ်းဝႆႉပၼ်ၸေႉၸုင်ယဝ်ႉ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇထုၵ်ႇၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈမိူင်းငၢႆး မီးဢေႃႈၶႃႈၼႃႈ၊ ၽႃႉသထုပ်ႉမိူင်းငၢႆးၵေႃႈ မီးဢေႃႈၶႃႈ။ မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ်ႇ မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈဝၢၼ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ပေႃးယူႇတၢင်းမိူင်းပၢဝ်ႉၼေႃႈ မိူဝ်ႈပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်း မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလႆႈတီႈၼၼ်ႈ မဵတ်ႉပုင်ႁၢင်ၵေႃႈ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉၶႃႈၼေႃႈ။ ၽယွင်းလၽွႆးၵေႃႈ ၸေႉၸုင်ႇ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၸေႉၸုင်ႇယဝ်ႉ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈ ပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ ပုၵ်ႈၸေႃႇတီႈမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႈၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢဵင်းၽိမ်း သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႈ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ လွင်ႈသီလူတ်ႉလႃးၵႃး ၶီႇထူင်ပႅၵ်ႉတိူၵ်ႈပႅၵ်ႉ တေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးဝၼ်းၸၼေႇဝၼ်းသဝ် ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇ ၸႂ်ႉသီၶဵဝ်လႄႈ သီပိူၵ်ႇမၢၵ်ႇၸွၵ်းဢေႃႈ။ ၵူၺ်းၼႃႇ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇ ၸႂ်ႉသီမူၼ်ႈထဝ်ႈမူၼ်ႈၼုမ်ႇ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇၵိုၼ်းလႆႈ ၼႆႉပိူၼ်ႈလႄႉၵၼ်သုင်းသွင်ႇ ၸႂ်ႉသီသွမ်ႈထဝ်ႈသွမ်ႈၼုမ်ႇ သီလမ် သီၵမ်ႇထဝ်ႈ။ ပေႃးႁႂ်ႈမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇ ၸႂ်ႉသီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းဝဵင်းပၢင်မၢၵ်ႇၽႃႉ တၢင်းၼိူဝ်လွႆ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႈၵႃႈ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇသႅင်မႄႈပႃႈမႃးလီ ၸွင်ႇပိူၼ်ႈၽုၺ်ႇဢေႃႈ။ ပိူၼ်ႈပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈၼေႃႈ။ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ဢေႃႈ။ တီႈသႅင်မႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်း တူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႇ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တၢင်းမိူင်းထႆးပွတ်းၵၢင်ၼေႃႈ။ ပၢႆဢမ်ႇပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼၶွၼ်းသဝၼ် ပီႈၼွင်ႉတၢင်းမျႃႉဝတီႇ ႁႄႇလူဝ်ႇ ပေႃႈၸေးလေး လွမ်မူၼ်ႈတူၼ်ႈၸႂ်ပၼ်ႁဝ်းၶႃႈၼႆႉ မီးသိၼ်မီးသမႃႇထိၶိုၼ်ႈမႃးၶႃႈ။ မိူဝ်ႈလဵဝ်ၼႆႉ တၢင်းၽူဝ်တၢင်းမေး မိူဝ်ႈပူၼ်ႉမႃး ပၢႆယဝ်ႉပၢႆထႅင်ႈ ၺႃးပိူၼ်ႈလိုပ်ႈယဝ်ႉလိုပ်ႈထႅင်ႈ မိူဝ်ႈလဵဝ်တႄႉ မီးဝႃႈ လွင်ႈၸႃႉၸိူဝ်းၼႆႉ ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ တၢင်းတႃႈၶီႈလဵၵ်းပႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႂ်ႇမွၵ်ႇၸၢမ်ပႃး ပီႈၼွင်ႉတၢင်းဝဵင်းၵဵင်းမႂ်ႇပႃး ပီႈၼွင်ႉတၢင်းႁၢင်လူင်ၼေႃႈ တုၵ်းယွၼ်းၼမ်ႉၵႂၢမ်း ၼိူဝ်တႆးပၢၼ်ၵဝ်ႇ ယုၵ်ႉယွင်ႈၵုင်ႇၵူၼ်းမုၼ်ငဝ်း တဵၼ်းသထေးယူႇႁိူၼ်းၶမ်း ၸွမ်းၵၼ်မႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ၵႂၢမ်းယွင်ႈၶုင်တဵၼ်းသထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တေႃႇသၵ်းၵမ်း လွင်ႈဝႃႈတဵၼ်းလူင်သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လဵဝ်တေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးၸုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႄၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႁုင်ႇ မုၼ်ၵုင်ႇတဵၼ်း တီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူးၶိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝၢၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိတ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်း မဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸၢင်ႈ လွင်ႈတၢင်း ၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်း လွင်ႈတဵၼ်း ၽုင်ႇ ၸွမ် တင်းႁိူၼ်းၶမ်း ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ် သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်းႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁုၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸရေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈမႂ်ႇသုင်ဢေႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၽႃတႅၵ်ႇ ပီႈၼွင်ႉႁိၼ်တႅၵ်ႇပႃး ပီႈၼွင်ႉတၢင်းလွႆဢၢင်ႇၶၢင် ပီႈၼွင်ႉမိူင်းၽၢင် ပီႈၼွင်ႉလွႆသၵဵတ်ႇ ပီႈၼွင်ႉႁဝ်းၶႃႈယူႇတၢင်းသူၼ်သတ်းၵဵင်းမႆႇ ပီႈၼွင်ႉလွႆၶမ်းပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉထွမ်ႇယိၼ်းယူႇတၢင်းမိူင်းတႆး သျႄးပၼ်ၵူႈမိူဝ်ႈၵူႈဝၼ်းဢေႃႈ ပေႃးၸေးလေး မိူင်းထႆးၽူၼ်ၸွင်ႇၼမ်ၼႄႇ ၼမ်ထူၼ်ႈဢေႃႈဝႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽူၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမီးသၢႆတႃၶီႈလဵၵ်းၶႃႈ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မိတ်ႈပုင်ႁၢင်ၶူးဝႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ ပီႈၼွင်ႉတၢင်း မႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇဢေႃႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆႈတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပီႈၼွင်ႉၸိူဝ်းၸႃႉယူႇတၢင်းၵၢတ်ႇလူင် ဝဵင်းၵဵင်းႁၢႆး ၵႂႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ တေသၼ်ထေႇၵိူတ်ႇဢွၵ်ႇတွင်ႉမႄႈ မႃးႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် ၵၢမ်ႇၸတႃႇဝႃႇသၼႃႇႁဝ်း ဢမ်ႇဝႃႈဢႃႇယုဢသၢၵ်ႈ ဢယွႆႇၵႃႈႁိုဝ် သေတႃႉၼႆၵေႃႈ တႃႇႁဝ်းတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵူၼ်းဝၼ်းၸၼေႇ ဝၼ်းသဝ် ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႁူး ဝၼ်းပုတ်ႉၵၢင်ၶိုၼ်း။ ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ သိုဝ်ႉၺႃးဝၼ်းပွၵ်ႉတႁူး ဝၼ်းပုတ်ႉ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ၵူၺ်းၼႃႇဝႃႈ ၵူၼ်းဝၼ်းၸၼေႇ ဝၼ်းသဝ် ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမႄႈသူၺ် ပိူၼ်ႈပွင်ႇၸႂ်ၶႃႈ မႄႈလဵင်ႉၼေႃႈ။ မိူဝ်ႈလဵဝ်ပိူၼ်ႈၵေႃႈမႃးပဵၼ်မႄႈလဵင်ႉထႅင်ႈဢဝ်ဝႃႈၼေႃႈ။ ၵွပ်ႈပိူဝ်ႈပၢၼ်ၵူၼ်းပိူၼ်ႈၼႃႇ ပိူၼ်ႈလဵင်ႉလုၵ်ႈလၢင်းၼႆႉ လုၵ်ႈယိင်းလၢႆလၢႆႁႃႈၵေႃႉ ဢွင်ႇမူတ်းဢဝ်ဝႃႈ ပေႃႈၸေးလေး ပဵၼ်ဢၼ်ၸူမ်းသိူဝ်းၸွမ်း။ ၵွပ်ႈပိူဝ်ႈသင်လႃႇ မၵ်းမၼ်ႈမၼ်ႈၵိုမ်းယူႇၼႂ်း ၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃး ဢမ်ႇႁိုင်ၵိုင်ႇၼႂ်းမၢႆမီႈဝၢၼ်ႈမိူင်း တၢင်းႁိုင်ပိုင်ႈသႂ်ႇထွင်ႇ ပိုင်ႈပၼ်ၵႃႇယဝၸီႇမၼေႃးၵၢမ်ႇ တၢင်းၽူဝ်တၢင်းမေး ႁဵတ်းႁႂ်ႈဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵိုၼ်းတွၼ်း ၵွပ်ႈပိူဝ်ႈဝႃႈ ၽွၼ်းလီ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ ပၢၼ်ပဵၼ်ၵူၼ်းႁဝ်းၶႃႈ ထိုင်လႆႈၸေးၸုင်ႇ ပၢႆဢမ်ႇပေႃး ၵၢမ်ႇၸတႃႇဝႃႇသၼႃႇပိူၼ်ႈထိုၵ်ႈ ၵုသူဝ်ႇပိူၼ်ႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈၵူဝ်းၵႆႇတႆႈ တီႈသုတ်းၼႆႉ ဢမ်ႇတႅမ်ႇသၢမ်ပၢတ်ႈၶႃႈ။ ၼၼ်ႉၼႃႇ လိူၼ်သၢမ်ပၢတ်ႈႁႃႈပၢတ်ႈ ပိူၼ်ႈဢမ်ႇၵၢတ်ႇဢမ်ႇၵျႃႇ မိူၼ်ၼင်ႇတီႈတေလႆႈတႆႈလႆႈတႅဝ်းၼႆႉၵႂႃႇၼႆႉ မီးဝၼ်းလိူၼ် 7 မူၼ်း ဢၢင်ႇၵႃႇတီႈ 10 လိူၼ် 7 မႂ်ႇၶိုၼ်ႈ 15 ၶမ်ႈ ယဝ်ႉၵေႃႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး 148 ပီ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပွၵ်ႉတႁူးဝၼ်းပုတ်ႉ တီႈ 11 လိူၼ် 7 လွင်ႈ 1 ၶမ်ႈၼၼ်ႉၶႃႈၼေႃႈ။ တၢင်းလိူၼ်မူၼ်းလႄႈ လိူၼ်လွင်ႈ 1 ၶမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇလႆႈတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ၵႂႃႇပုၵ်ႉၸေႃႇလႆႈတီႈမႄႈတႅင်ဢေႃႈ တီႈသႅင်ထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇတီႈမႃးလႆးသမုၼ်ၽႆး ယူႇတီႈဝၢၼ်ႈသၼ်ပူးလိူၺ်း ဢိူင်ႇၼွင်ၵႅဝ်ႈ တူင်ႇဝဵင်း ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇ ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး တီႈဝၢၼ်ႈသၼ်ပူးလိူၺ်းၶႃႈ ၼႃႈၵျွင်းသီသုၽၼ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွင်ႁွႆ ယူႇတၢင်းသႃလပီး ယူႇတၢင်းၶူဝ်မုင်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မူၵ်ႉၶူၵ်ႉလူင် မူၵ်ႉၶူၵ်ႉၼွႆႉ ပီႈၼွင်ႉတၢင်းလွၼ်ႉၸၼ် ပီႈၼွင်ႉသၼ်ၵမ်ပႅင်း လွႆသၵဵတ်း မႄႈၸူဝ်ႉ သၼ်သၢႆး ဢလူဝ်း ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ဢေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈတေၽိတ်ႈပၢင်းမႃး ၵူဝ်းၵႂၢႆႇတီႈႁိူၼ်း တီႈတေလႆႈၽိတ်ႈပၢင်း ၽူဝ်မေးသၢင်ႈ ၽြႃးပဵၼ်ၸဝ်ႈ ၸွမ်းၵၼ်လူႇၵၢပ်ႈဢၢပ်ႈဝႆႈ ၸွမ်းၵၢၼ်ၸွမ်းၵျွင်း ၶိုင်ပွင်ပၼ်ယဝ်ႉ သၢင်ႈၵၢၼ်းသၢင်ႈပႅင်ႇ တီႈတေပဵၼ်ၸဝ်ႈတႃႇၼ ၶၢမ်ႇသၢင်ႈၺၢပ်ႇၸၢင်းၵေႃႈယဝ်ႉ တီႈတေလူႇသၢင်ႈၵၢၼ်းၽႃႈလိူင် လူႇသၢင်ႈၵၢၼ်းၵမ်ႇဝႃႇၵေႃႈယဝ်ႉ တီႈဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းၼူၺ်ႇၶႃႈ ဝၼ်းတိတ်ႉတီႈ 8 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 7 မႂ်ႇၶိုၼ်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈမိူင်းၵလႃး ၸိုဝ်ႈဝႃႈ ၸေႇတီႇသီမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ႁဝ်းယူႇဝဵင်းၵဵင်းမႆႇၼႆၵေႃႈ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ၵေႃႉၵိူတ်ႇပီငူးဢွၼ်ႇ တီႈၵျွင်းၸေႇတီႇၸဵတ်းယွတ်ႈၵေႃႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ၊ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ၽူႈတီႈၵိူတ်ႇပီငူးဢွၼ်ႇၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 7 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၵူၼ်း တၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႇၵၼ် တီႈၸႃႉႁဵတ်းၼႅင်ႇႁူပ်ႉၺႃး တၢင်းၼူၺ်ႇတၢင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ။ မိူဝ်ႈၽုၵ်ႈပႅၵ်ႉသမ်ႉမႃးပဵၼ် 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၵွပ်ႈပိူဝ်ႈႁူပ်ႉထူပ်းၺႃးပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းၼွၼ်းတၢင်းသုတ်း ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် မီးသိုၵ်းပိုၼ်းပၢႆး ဝူၼ်ႉတၢင်းႁဵတ်းတၢင်းႁၢင်ႈ တၢင်းသၢင်ႈတၢင်းပွင် တူၵ်းထွင်ႇတီႈလႂ်သေတႃႉၼႆၵေႃႈ သွၼ်ႇတွၵ်ႇၼပ်ႉတွၵ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇလိူၼ် ဢႃႇၼႃႇလႅတ်ႇ ပဵၼ်ၼင်ႇႁိုဝ်ယဝ်ႉ။ ပေႃးၺႃးဝၼ်းပႅတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵူၼ်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ဢမ်ႇႁူႉလိူၼ်ႁူႉလၢဝ် ဢမ်ႇႁူႉမၢဝ်ႇႁူႉသၢဝ် ၸႃႉၸိူဝ်းၼႆႉၵေႃႈ လႃႈလီႁဵတ်းၵႂႃႇၵေႃႈမီး။ ၵူၺ်းၼႃႇ မၼ်းပဵၼ်ၵူၼ်းၵမ်ႈဢေႇ။ ၵူၺ်းၼႃႇ ၵူၼ်းၵမ်ႈၼမ်ၼၼ်ႉ တႃႇပိူၼ်ႈတေပဵၼ်ၽွၼ်းလီ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ပိူၼ်ႈဢမ်ႇႁဵတ်းၶႃႈၼေႃႈ။ မိူၼ်ၼင်ႇမိူဝ်ႈၽုၵ်ႈၼႆႉ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇတဵၼ်းမႃးဝႆႉ ပုၵ်ႉၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႂ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင်ႇသႄႇ သမ်ႇမႃႇသၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ၸေႇတၼႃႇ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတၢင်းမိူင်းတႆးၼႆႉ ပုၵ်ႉၸေႃႇၵူဝ်းၵႆႇလႆႈ တွင်ႇၵီႈလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူမ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈဢေႃႈ။ ပေႃးၸိူင်ႉၼင်ႇၼၼ် ဢမ်ႇဝႃႈမိူင်းတႆးလႄႈမိူင်းထႆး ဝၼ်းတၼင်းၼူၺ်ႇတီႈ 8 တၼင်းလႃးတီႈ 9 ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႂ်ႈၶႃႈၼေႃႈ။ ၵႂႃႇတႂ်ႈၵၼ် ဝၼ်းတီႈ 10 လႄႈ 11 ၼေႃႈ။ ဝၼ်းတီႈ 10 လိူၼ် 7 မူၼ်း၊ ဝၼ်းတီႈ 11 ဝၼ်းၵိူတ်ႇၶွင်ၶူးဝႃးၸဝ်ႈႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပၢႆ ဢမ်ႇပေႃးတၢင်းတီႈ ဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ်း၊ ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸိ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း၊ ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ်ၶႃႈၼေႃႈ။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇဢမ်ႇလီတေၸႃႉႁဵတ်းႁႅၵ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8 လိူၼ် 7 မႂ်ႇၶိုၼ်ႈ 13 ၶမ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ တီႈလႆႈဢထိထၢၼ်ႇသူးတွင်းတိူင်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈၵူမ်ႈၵွမ်ႈၼွမ်းဝႆႈ လႆႈဢထိထၢၼ်ႇသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႅၼ်းတေႃႈႁႂ်ႈၸဵဝ်းလႆႈႁူပ်ႉထူပ်းထိုၵ်ႇၺႃးတၢင်းၵျူဝ်းၸႃး သႅင်ၾႆးတဵၼ်းၼၢင်းၽိူၵ်ႇဢၢင်းၶၢဝ် တီႈလႆႈထွင်ႇပိူင်ပၼ် ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ တၢင်းယူႇလီ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းႁူႉတၢင်းမေႃၽၢႆႇပိင်ႇၺႃႇ မီးၵၼ်ၼမ်ၼမ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။